တေမႃးဢဝ်ၽၢႆႇလွင်ႈပၢႆးယူႇလီ မႃးလၢတ်ႈပၼ်ၵေႃႉ တွၼ်ႈတႃႇၵူၼ်းတီႈပဵၼ် သလိူၵ်ႈၵူၼ်းမႅၼ်းၼႆၶႃႈၼေႃႈ။ ၵူႈၵေႃႉၶႃႈၼႃႇ သလိူၵ်ႈၵူၼ်းမႅၼ်းၼႆႉ ၵူၼ်းပဵၼ်ၵေႃႈၼမ်ၼႃႇၶႃႈ။ ၼင်ႇႁိုဝ်ပေႃးတေၶႅၼ်းလူၺ်ႈတီႈဢမ်ႇလူဝ်ႇလႆႈသဵင်ႈငိုၼ်းၼႆ ၸင်ႇမႃးထွမ်ႇၸွမ်းၵၼ်ၶႃႈၼေႃႈ။ ၶေႃႈထီႉၼိုင်ႈၼႆႉ ၵူႈၵေႃႉၵေႃႈႁႃမႃးၸိူဝ်ႉၽၵ်းၵီႈၶႃႈၼေႃႈ။ ၸိူဝ်ႉၽၵ်းၵီႈႁွမ်ၶႃႈ ဢဝ်ၸိူဝ်ႉၽၵ်းမၼ်းႁႂ်ႈမႃးတမ်ၽွင် ပေႃးႁဝ်းတမ်ယဝ်ႉၼႆ ၶိုၼ်းဢဝ်မႃးၼိုင်ႈႁႅင်ႈ ဢၼ်ႁဝ်းၵိၼ်ၼမ်ႉမၼ်းၼႃႇၼေႃႈ။ ႁဝ်းၵေႃႈမႃးၶူဝ်ႈမိူင်ႈႁေ ၶူဝ်ႈယဝ်ႉၵေႃႈမႃးတမ်လေႃးၽၵ်းၵီႈ။ ပေႃးႁဝ်းတမ်လေႃးယဝ်ႉၼႆၸိုင် ႁဝ်းၵေႃႈမႃးသႂ်ႇဝႆႉၼႂ်းဢွမ် ႁဝ်းၵေႃႈမႃးဢဝ်လဝ်ႈၼိုင်ႈတဝ်ႈ မႃးထွၵ်ႇႁႂ်ႈတဝ်ႈလေႃးၵၼ်။ ပေႃးႁဝ်းမႃးတဝ်ႈလေႃး ႁဝ်းၵေႃႈမႃးၸႄႈဝႆႉၼိုင်ႈၵမ်း ႁႂ်ႈၼမ်ႉမၼ်းဢွၵ်ႇၼေႃႈ။ ပေႃးဝႃႈၼမ်ႉၼိုင်ႈလႄႈတင်းၼမ်ႉဢၼ်ၼၼ်ႉၼႃႇ ၼမ်ႉၽၵ်းၵီႈၼႆႉဢွၵ်ႇ လႄႈတင်းလဝ်ႈၶဝ်ႈၵၼ်ယဝ်ႉၼႆ ႁဝ်းၵေႃႈမႃးၵိၼ်ၶႃႈၼေႃႈ။ ပေႃးႁဝ်းၵိၼ်ပၼ်ၵူႈဝၼ်းၵူႈဝၼ်းၼႆၸိုင် မၼ်းတေႁဵတ်းႁႂ်ႈသလိူၵ်ႈၵူၼ်းမႅၼ်းႁဝ်းၼၼ်ႉၼႆ ႁူတ်းၶဝ်ႈၵႂႃႇၶႃႈၼေႃႈ။ ၵိၼ်ပၼ်ၵူႈဝၼ်းၶႃႈၼႃႇ မွၵ်ႈ 7 ဝၼ်း ႁၼ်ၽွၼ်းလီၶႃႈ မၼ်းတေႁူတ်းၶဝ်ႈၼႆၶႃႈၼေႃႈ ၵူႈၵေႃႉၶႃႈ။ သင်ၸိူဝ်ႉဝႃႈ ၵိၼ်လႆႈယူႇၼမ်ႉၼိုင်ႈလႄႈတင်းၽၵ်းၵီႈ သမ်ႉဢမ်ႇၵိၼ်လႆႈလေႃးလဝ်ႈၼႆၼေႃႈ မီးလွၵ်းလၢႆးၵႄႈမၼ်းၶႃႈ။ မၢင်ၵေႃႉလၢတ်ႈဝႃႈ ဢမ်ႇသႂ်ႇလဝ်ႈဢမ်ႇလႆႈႁႃႉ ဢမ်ႇလႆႈၶႃႈၼေႃႈ မၼ်းပဵၼ်မဵဝ်းပွင်ႇလေႃးၵၼ်ၶႃႈဢေႃႈ။ ၸိူဝ်ႉၽၵ်းၵီႈလႄႈတင်းလဝ်ႈၼႆႉ ပေႃးႁဝ်းၵိၼ်လႆႈၼႆၼႃႇ ၶၢဝ်းတၢင်း 7 ဝၼ်းၼၼ်ႉ တေႁဵတ်းႁႂ်ႈသလိူၵ်ႈႁဝ်းၶဝ်ႈၼႆၶႃႈၼေႃႈ။ ပေႃးဝႃႈၶၢၼ်ႉႁဵတ်းဢိူဝ်ႈၼႆၸိုင် ဢမ်ႇမၵ်ႉဢိူဝ်ႈၼႆၸိုင် လွၵ်းလၢႆးငၢႆႈငၢႆႈၶႃႈ။ ဢၼ်ၼၼ်ႉတေပဵၼ်ထၢင်ႇသျဝ်ႈၶႃႈ ၽၢႆႇၵမ်ႉထႅမ်ပၢႆးယူႇလီၼႆၶႃႈၼေႃႈ။ ၸၢမ်းၵိၼ်ပၼ်ထၢင်ႇသျဝ်ႈတူဝ်ၼႆႉၶႃႈၼႃႇ။ ပေႃးမၼ်းပဵၼ်သလိူၵ်ႈၵူၼ်းမႅၼ်းဢိူဝ်ႈၼႆၸိုင် တေလႆႈၸႂ်ႉၶၢဝ်းယၢမ်းၽိုင်ႈယူႇဢိတ်းၼိုင်ႈၶႃႈ။ ပေႃးဝႃႈပႃးလိူတ်ႈဢိူဝ်ႈ ၶူမ်းဢိူဝ်ႈ ၸိူဝ်းၼႆႉၼႆၼေႃႈ ထၢင်ႇသျဝ်ႈတူဝ်ၼႆႉ ၸွႆႈလႆႈတႄႉတႄႉၶႃႈၼႃႇ ၵူႈၵေႃႉၶႃႈၼႃႇ။ ထၢင်ႇသျဝ်ႈတူဝ်ၼႆႉၼႆ တီႈၼႂ်း ၽွၼ်းလီတီႈၼႂ်းမၼ်းၼႆႉၼႆ ၽၢႆႇၶေႃးပုမ် သလိူၵ်ႈၵူၼ်းမႅၼ်းၵူၼ်းလိူတ်ႈၼေႃႈ ယဝ်ႉၵေႃႈ ၵျွၵ်ႉၵၢတ်ႇဝႃႈ ယူႇဝၢၼ်တူၺ်းတူၺ်း ဢဝ်လူၵ်ႈၶႅမ်ႉတႄႉတႄႉၶႃႈၼႃႇ ၽၢႆႇလိူတ်ႈလူမ်းၶႃႈၼႃႇ ႁူဝ်ၸီႉႁူဝ်မဝ်း ၸိူဝ်းၼႆႉၶႃႈ ၵူႈၵေႃႉၶႃႈၼႃႇ။ ၽႂ်တီႈသူၼ်ၸႂ်ၼႆၸိုင် တၵ်ႉထၢမ်မႃးလႆႈၶႃႈ။ ၶႃႈႁဝ်းယူႇဝႆႉတၢင်းမိူင်းထႆး ႁႂ်ႈၶၢႆဝႆႉၶႃႈဢေႃႈ။